ပွႆးဢွၵ်ႇဝႃႇၼႆႉ ပဵၼ်ၼႂ်းလိူၼ် 11 မူၼ်းသေ ၺႃးၼႂ်းလိူၼ်သႅပ်ႇထႅမ်ႇပႃႇ လိူၼ်ဢွၵ်ႇထူဝ်ႇပႃႇယဝ်ႉ။ လိူၼ် 11 ၼႆႉ မီးယူႇ 29 ဝၼ်းသေ ပဵၼ်လိူၼ်ၵဵၵ်ႈ ပဵၼ်ၶၢဝ်းၽူၼ်ပႆႇတၼ်းၵွႆၽီ ၶၢဝ်းၼၢႆးပႆႇတၼ်းဢွႆလီၼၼ်ႉယဝ်ႉ။ ၵူၺ်းၵႃႈ လိူၼ် 11 ၶၢဝ်းဢွၵ်ႇဝႃႇၼႆႉ ၽူၼ်ဢၼ်ပႆႇသဵင်ႈၼၼ်ႉ ၵႆႉၸၢင်ႈတူၵ်းယူႇ။ မွၵ်ႈလိူၼ် 11 ၼႆႉတႄႉ ပဵၼ်မွၵ်ႇမူ ဢၼ်လၢတ်ႈဝႃႈ ပွႆးဢွၵ်ႇဝႃႇ လိူၼ် 11 မူၼ်းၼႆၼၼ်ႉ ႁွင်ႉၵိုၵ်းလူၺ်ႈ သင်ႇၶႃႇယၢၼ်းၶဝ်ၸဝ်ႈ တႄႇၶဝ်ႈဝႃႇ မိူဝ်ႈလိူၼ် 8 လွင်ႈ 1 ၶမ်ႈသေ လိူၼ် 11 မူၼ်းၼႆႉ ဢထိထၢၼ်ႇၶဝ်ၸဝ်ႈ တဵမ်ထူၼ်ႈယဝ်ႉလႄႈ ၶဝ်ၸဝ်ႈဢွၵ်ႇဢထိထၢၼ်ႇဢွၵ်ႇဝႃႇယဝ်ႉ။ ဢွၵ်ႇဝႃႇဢွၵ်ႇၵမ်ၼႆၵေႃႈဝႃႈ ဢွၵ်ႇဝႃႇဢွၵ်ႇသႃၼႆၵေႃႈဝႃႈယဝ်ႉ။ ၶေႃႈၵႂၢမ်းၼႂ်းသႃႇသၼႃႇတႄႉ ႁွင်ႉဝႃႈ ပဝႃႇရၼႃႇၼႆသေ ပွင်ႇဝႃႈ ၽိတ်ႈမွၵ်ႇၼႆယဝ်ႉ။ ၽိတ်ႈမွၵ်ႇၸိူင်ႉၼင်ႇႁိုဝ် ပေႃးဝႃႈၼႆၸိုင် ၽွင်းမိူဝ်ႈယူႇသဝ်းႁူမ်ႈၵၼ်မႃး ၼႂ်းဝႃႇ 3 လိူၼ်ၼႆႉ သင်ဝႃႈႁၼ်တၢင်းၽိတ်းၼိူဝ်ၵၼ်လႄႈသင် ဢမ်ႇႁၼ်သေတႃႉ ငိၼ်းပိူၼ်ႈလၢတ်ႈလႄႈသင် ဢမ်ႇငိၼ်းသေတႃႉ ထၢင်ႇထိူမ်ဝႆႉၼႂ်းၸႂ်လႄႈသင် ႁႂ်ႈမွၵ်ႇလၢတ်ႈၸီႉၼႄပၼ်သေၵမ်း တေမူၼ်ႉမႄးတၢင်းၽိတ်းၸိူဝ်းၼၼ်ႉ ႁႂ်ႈလီၵႂႃႇၼႆယဝ်ႉ။ ဝၼ်းပဝႃႇရၼႃႇ ဝၼ်းလိူၼ် 11 မူၼ်းၼၼ်ႉ ၸဝ်ႈရႁၢၼ်းၶဝ် မႃးဢဝ်တီႈယူႇၼႂ်းသိမ်ႇႁူမ်ႈၵၼ်သေ ၸဝ်ႈမထေႇဢၼ်ဝႃႇယႂ်ႇသေပိူၼ်ႈ တႄႇလွတ်ႈဝႃႈ သင်ႇၶံ ဢဝုသေႃး ပဝႃႇရေမိ တိတ်ႉထေၼ ဝႃႇ သုတေၼ ဝႃႇ ပရိသင်ႇၶႃႇယ ဝႃႇ ဝတၼ်ႇတု မင်ႇ ဢၼုၵမ်ႇပင်ႇ ဢုပႃႇတႃႇယ ဝသၼ်ႇတေႃး ပတိၵရိသႃႇမိ ၼႆ ဝႃႈသၢမ်ပွၵ်ႈယဝ်ႉ။ သင်ဝႃႈ သင်ႇၶႃႇၶဝ်ၸဝ်ႈ ဢွၼ်ၵၼ်ႁွင်ႉသႃႇထုၸွမ်းသၢမ်ၵမ်းယဝ်ႉ ႁဵတ်းၼၼ်သေ ၶပ်ႉဝႃႇယႂ်ႇဝႃႇလဵၵ်ႉ လွတ်ႈႁေႃးၵႂႃႇၼင်ႇၼၼ် ၸဝ်ႈဝႃႇဢွၼ်ႇၶဝ်ၸိူဝ်းၼၼ်ႉတႄႉ တေလႆႈလွတ်ႈဝႃႈ သင်ႇၶင်ႇ ပၼ်ႇတေႇ ပဝႃႇရေမိ တိတ်ႉထေၼ ဝႃႇ သုတေၼ ဝႃႇ ပရိသင်ႇၶႃႇယ ဝႃႇ ဝသၼ်ႇတု မင်ႇ ဢၼုၵမ်ႇပင်ႇ ဢုပႃႇတႃႇယ ဝသၼ်ႇတေႃး ဝသၼ်ႇတေႃး ပတိၵရိသႃႇမိ ၼႆ ဝႃႈသၢမ်ပွၵ်ႈၼင်ႇၵဝ်ႇ။ လွင်ႈပိုၼ်းပဝႃႇရၼႃႇ ပွၵ်ႈၼိုင်ႈ ၽွင်းမိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈ ဢဝ်ဝၢတ်ႇတမ်တီႈ ဝတ်ႉၸေႇတဝုၼ်ႇ မိူင်းသႃႇဝတ်ႉထိၼၼ်ႉ ၸဝ်ႈရႁၢၼ်းၶဝ် ၸုမ်းၼိုင်ႈၵေႃႈ ႁူမ်ႈၵၼ်ယူႇသဝ်းဢဝ်ဝႃႇ ဝတ်ႉတီႈၼိုင်ႈယဝ်ႉ။ ၶဝ်ၸဝ်ႈၸိူဝ်းၼၼ်ႉ ယိူင်းဢၢၼ်းပုၼ်ႈတႃႇတေမီးလွင်ႈၽွမ်ႉၵၼ် တေဢမ်ႇမီးလွင်ႈထဵင်မေႃးၵၼ် ႁႂ်ႈလႆႈယူႇသဝ်းၵတ်းယဵၼ်သိူဝ်းသႃႇၼႆသေ ၶဝ်ၸဝ်ႈလူဝ်ႇႁဵတ်းသင်ၵေႃႈ ၼႄတိၼ်ၼႄမိုဝ်းသေ ၸႂ်ႉၵၼ်ၸွႆႈၵၼ်ႁဵတ်းၼၼ်ၵႂႃႇ တင်းဝႃႇယဝ်ႉ။ ထိုင်မိူဝ်ႈဢွၵ်ႇဝႃႇ ၽွင်းမိူဝ်ႈၶဝ်ၸဝ်ႈမိူဝ်းၵၼ်ႇတေႃးၽြႃးပဵၼ်ၸဝ်ႈၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်းထၢမ်ဝႃႈ ၸဝ်ႈႁဝ်းၶဝ်လႆႈယူႇသဝ်းၸွမ်းၵၼ် ၵတ်းၵတ်းယဵၼ်ယဵၼ်ယူႇႁႃႉ။ ၸဝ်ႈႁဝ်းလႄႈၸဝ်ႈၼိုင်ႈ ဢမ်ႇၽိတ်းၽႅၵ်ႇၵၼ်သေ လႆႈယူႇသဝ်းၽွမ်ႉၽဵင်ႇၵၼ်ယူႇႁႃႉၼႆလႄႈ ၶဝ်ၸဝ်ႈၶိုၼ်းလၢတ်ႈၼႄ လွင်ႈၶဝ်ၸဝ်ႈဢမ်ႇလၢတ်ႈသင်တေႃႇၵၼ်သေ ယူႇသဝ်းမႃး ၵတ်းၵတ်းယဵၼ်ယဵၼ်ၼၼ်ႉယဝ်ႉ။ ၵမ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ ၸင်ႇသႄႉသွမ်းဝႃႈ သူၸဝ်ႈၸိူဝ်းၼႆႉ ဢမ်ႇလႆႈယူႇသဝ်းမႃး ၵတ်းၵတ်းယဵၼ်ယဵၼ်ၼႆသေ သမ်ႉလၢတ်ႈဝႃႈ လႆႈယူႇသဝ်းၵတ်းၵတ်းယဵၼ်ယဵၼ်ၼႆၼၼ်ႉ ဢၼ်သူၸဝ်ႈဢမ်ႇသဵင် ဢမ်ႇလၢတ်ႈၵႂၢမ်းတေႃႇၵၼ်သေ ယူႇသဝ်းၵႂႃႇၼၼ်ႉ ပဵၼ်လွင်ႈယူႇသဝ်းသတ်းတိရိတ်ႉသၢၼ်ႇၶဝ်ယဝ်ႉ၊ ပဵၼ်လွင်ႈယူႇသဝ်းသဵၼ်ႈၶူၼ် ပဵၼ်လွင်ႈယူႇသဝ်း ၽူႈၶဵၼ်ၼင်ႇၵၼ် ယူႇၸွမ်းၵၼ်ၼၼ်ႉယဝ်ႉ။ ၵွပ်ႈသင်သူၸဝ်ႈတိုဝ်းၵမ် တၢင်းတိုဝ်းၵမ်ၵူၼ်းဢႃႉ၊ ၵွပ်ႈသင်သူၸဝ်ႈတိုဝ်းၵမ် တၢင်းတိုဝ်းၵမ်တိတ်ႉထိၶဝ်လႃႇ။ တၢင်းတိုဝ်းၵမ်သူၸဝ်ႈၼၼ်ႉ ၸိူဝ်းဢၼ်ပႆႇၼပ်ႉယမ်သႃႇသၼႃႇၵေႃႈ တေဢမ်ႇႁဵတ်းႁႂ်ႈၼပ်ႉယမ်မႃး၊ ၸိူဝ်းဢၼ်ၼပ်ႉယမ်သႃႇသၼႃႇၵေႃႈ တေဢမ်ႇႁဵတ်းႁႂ်ႈၼပ်ႉယမ်လိူဝ်မႃးၵူၺ်း။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇသႄႉသွမ်းၼင်ႇၼႆသေ ၸင်ႇပဵင်းၺၢတ်ႈဝႃႈ တၢင်းတိုဝ်းၵမ်ၼွၵ်ႈသႃႇသၼႃႇ ၸိူင်ႉၼင်ႇတိတ်ႉထိၶဝ် တိုဝ်းၵမ်မိူၼ်ၼင်ႇၵူၼ်းဢႃႉ ဢၼ်ဢမ်ႇလၢတ်ႈၵႂၢမ်းၼၼ်ႉ ၸဝ်ႈလႂ်တိုဝ်းၵမ်ၵေႃႈ ႁႂ်ႈမီးတၢင်းၽိတ်း တူၵ်းၵၢတ်ႈဢႃႇပၢတ်ႈၼႆယဝ်ႉ။ ဢိင်ပိုင်ႈလူၺ်ႈလွင်ႈၼႆႉဝႆႉသေ ပဵင်းၺၢတ်ႈသိၵ်ႉၶႃႇပုၵ်ႈယဝ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၸင်ႇဝႃႈ ပေႃးဢွၵ်ႇဝႃႇၼႆၸိုင် ၸဝ်ႈၼိုင်ႈလႄႈၸဝ်ႈၼိုင်ႈ ႁႂ်ႈလႆႈၽိတ်ႈမွၵ်ႇၵၼ် ၸီႉၼႄတၢင်းၽိတ်း ဢၼ်ႁၼ် ဢၼ်ငိၼ်း ဢၼ်ထၢင်ႇထိူမ်ၵၼ်ၵႂႃႇၼႆလႄႈ တႄႇဢဝ်တီႈၼၼ်ႈမႃးသေ ၸင်ႇပဵၼ်မႃးပွႆးပဝႃႇရၼႃႇၼႆယဝ်ႉ။ လွင်ႈဢၼ်ၽြႃးပဵၼ်ၸဝ်ႈပၼ်လွၵ်းလၢႆး ႁႂ်ႈရႁၢၼ်းၶဝ်ၸဝ်ႈၼင်ႇၵၼ် ၽိတ်ႈမွၵ်ႇၸီႉၸမ်ႈတၢင်းၽိတ်း တၢင်းယုပ်ႈယွမ်းၵၼ် ဢၼ်ဝႃႈၼၼ်ႉ မၢႆၼိုင်ႈ ဢၺ်ႇၺမၺ်ႇၺၼုလေႃးမ ၸဝ်ႈၼိုင်ႈလႄႈၸဝ်ႈၼိုင်ႈ မီးလွင်ႈသုၼ်ႇၸီႉၼႄတၢင်းၽိတ်းၵၼ် မီးသုၼ်ႇမူၼ်ႉမႄးပၼ်ၵၼ်လႆႈ။ မၢႆသွင် ဢပတိဝုတ်ႉထႃႇၼ ၸဝ်ႈဢၼ်မီးတၢင်းၽိတ်းတၢင်းယုပ်ႈယွမ်းၼၼ်ႉ ၸၢင်ႈမူၼ်ႉမႄးႁႂ်ႈလွတ်ႈတၢင်းၽိတ်း။ မၢႆသၢမ် ဝိၼယပုၵ်ႉၵလိၶႃႇရ လွင်ႈၵျၢင်ႉတၢင်းၵမ် ၸိုၼ်ႈသႂ်တဵမ်ထူၼ်ႈ မီးၽွၼ်းလီၼင်ႇၼၼ်ယဝ်ႉ။ လွင်ႈၸိူင်ႉၼင်ႇၼႆၼႆႉ ၵူၼ်းႁိူၼ်း ၵေႃႉတေႃႇၵေႃႉလႄႈသင် ၸုမ်းတေႃႇၸုမ်းလႄႈသင် သင်ဝႃႈတိုဝ်းၵမ်မူၼ်ႉမႄးၸွမ်းၸိုင် တေမီးတၢင်းၶိုၼ်ႈယႂ်ႇၼႆ ၼႂ်းဝိၼယပႃႇလိၸဝ်ႈ ႁေႃးမႃးတႅတ်ႈတႅတ်ႈလႅင်းလႅင်းယူႇယဝ်ႉ။ ပွႆးဢွၵ်ႇဝႃႇ လိူၼ် 11 မူၼ်းၼႆႉ ပွႆးၽြႃးလူင်းမိူင်းၼႆၵေႃႈဝႃႈယဝ်ႉ။ ပီမႁႃႇသၵ်ႉၵရၢတ်ႈ 109 ဝၢႆးသေ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ၼႄဢူဢၢႆသၢႆငဝ်း ၶႄႉၶဵင်ႇတိတ်ႉထိၶဝ်ယဝ်ႉတူဝ်ႈၸိုင် ဝႃႇထူၼ်ႈၸဵတ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈၵေႃးတမႁဝ်း မိူဝ်းဢဝ်ဝႃႇတီႈမိူင်းၽီ တဝႃႇတိင်ႇသႃႇ မိူဝ်းတွပ်ႇၵုင်ႇၵျေးၸူးပၼ် ၶုၼ်ၽီဢၼ်မီးၸိုဝ်ႈဝႃႈ သၼ်ႇတုသိတ ဢၼ်ပဵၼ်ၼၢင်းႁေႃၶမ်း သီႇရိမႁႃႇမႃႇယႃႇ ဢၼ်ယၢမ်ႈပဵၼ်မႄႈၼေႃႇၶမ်းၸဝ်ႈ ၸဝ်ႈသိတ်ႉထၢတ်ႈၼၼ်ႉသေ ႁေႃးတြႃးဢၽိထမ်ႇမႃႇပၼ်ၽီတင်းလၢႆယဝ်ႉ။ တႄႇဢဝ်လိူၼ် 8 မူၼ်း တေႃႇထိုင်လိူၼ် 11 မူၼ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈႁဝ်း ႁေႃးတြႃးဢၽိထမ်ႇမႃႇ တင်း 3 လိူၼ်ယဝ်ႉသေ ဝၼ်းလိူၼ် 11 မူၼ်းၼၼ်ႉ မုၼ်ၶမ်းၽြႃးပဵၼ်ၸဝ်ႈ လုၵ်ႉတီႈမိူင်းၽီ တဝႃႇတိင်ႇသႃႇ လူင်းမႃးမိူင်းၵူၼ်း တီႈမိူင်းသင်ႇၵသၼၵရၼၼ်ႉယဝ်ႉ။ မုၼ်ၶမ်းၽြႃးပဵၼ်ၸဝ်ႈႁဝ်း လူင်းမႃးၸွမ်းၶူဝ်လႆသႅင်၊ ၽီၶဝ်လူင်းမႃးၸွမ်းၶူဝ်လႆၶမ်း၊ သၢင်ၶဝ်လူင်းမႃးၸွမ်းၶူဝ်လႆငိုၼ်း ဢၼ်ၸဝ်ႈၶုၼ်ဢိၼ်းၽၢၼ်ႇပၼ်ၼၼ်ႉသေ ၽီသၢင်တင်းၼမ် ဢွမ်ႇလွမ်ႉၽြႃးလူင်းမႃးယဝ်ႉ။ ယွၼ်ႉပဵၼ်ႁူဝ်ၶမ်ႈလႄႈ ၽီသၢင်ၶဝ် တႆႈၾႆးမွၵ်ႇ သီႇၵူႈပိူင်ပိူင်သေ လူင်းမႃးသူင်ႇၽြႃးပဵၼ်ၸဝ်ႈႁဝ်းယဝ်ႉ။ ၵူၼ်းမိူင်းသင်ႇၵသၼၵရၵေႃႈ တႆႈၾႆးသေ ပႂ်ႉႁပ်ႉၽွင်းမိူဝ်ႈၽြႃးပဵၼ်ၸဝ်ႈလူင်းမႃးမိူင်းၵူၼ်းၼၼ်ႉလႄႈ ပွႆးဢွၵ်ႇဝႃႇၼႆႉ သင်ဝႃႈ ပွႆးၽြႃးလူင်းမိူင်းၼႆယဝ်ႉ။ လိူဝ်သေၼၼ်ႉ ယွၼ်ႉပိူဝ်ႈႁေႃးတြႃးဢၽိထမ်ႇမႃႇယဝ်ႉတူဝ်ႈၵႂႃႇ လူင်းမႃးမိူင်းၵူၼ်းလႄႈ ဝၼ်းဢၽိထမ်ႇမႃႇၼႆၵေႃႈဝႃႈယဝ်ႉ။ တႄႇဢဝ်ၼၼ်ႉမႃးသေ ပေႃးထိုင်ဝၼ်းလိူၼ် 11 မူၼ်းၼႆၸိုင် ၸင်ႇဢွၼ်ၵၼ်တႆႈၾႆးပူႇၸေႃႇၽြႃးပဵၼ်ၸဝ်ႈႁဝ်းယဝ်ႉ။ ၵမ်ႈၽွင်ႈပွႆႇႁူင်းၾႆးမိၼ် ဢၼ်ပွႆႇႁူင်းၾႆးမိၼ်ၼၼ်ႉတႄႉ ယိူင်းဢၢၼ်းထိုင်ၸိူဝ်းၽီသၢင်ၶဝ် ဢဝ်ငဝ်းၾႆးၵူႈပိူင်ပိူင် လုၵ်ႉၼိူဝ်ၵၢင်ႁၢဝ် လူင်းမႃးသူင်ႇၽြႃးပဵၼ်ၸဝ်ႈၵေႃႈဝႃႈ၊ ပူႇၸေႃႇၵွင်းမူးလူင် ၸူႇလမုၼိၵေႃႈဝႃႈယဝ်ႉ။ ၽိင်ႈထုင်းမိူင်းတႆးတႄႉ ယွၼ်ႉပိူဝ်ႈမီးတူၼ်ႈမႆႉပႅၵ်ႇၼမ်လႄႈ ဢွၼ်ၵၼ်ႁဵတ်းတူၼ်ႈပႅၵ်ႇလူင် သုင်တၢၼ်ႇမႆႉ ပူၵ်ႇၼိုင်ႈၸူဝ်ႈသေ ၸုတ်ႇလူႇပူႇၸေႃႇၽြႃးပဵၼ်ၸဝ်ႈ ဝၼ်းလိူၼ် 11 မူၼ်းၼၼ်ႉယဝ်ႉ။ ဝၼ်းဢၼ်ၽြႃးပဵၼ်ၸဝ်ႈ ယူႇတီႈမိူင်းၽီ တဝႃႇတိင်ႇသႃႇ ၸိၵ်းလွႆသဝ်ၽႃႉ ဢမ်ႇၼၼ် လွႆသဝ်မိူင်း ၼႄဢူငၢႆသၢႆငဝ်း လူင်းမႃးမိူင်းၵူၼ်းၼၼ်ႉ ၵႅၼ်ႇၸဝ်ႈဢဝ်ၽုင်းတၼ်းၶူဝ်း ပိုတ်ႇဢႃႇၵႃႇသၵၢင်ႁၢဝ်လႄႈ ၵူၼ်းၵေႃႈႁၼ်ၽီ ၽီၵေႃႈႁၼ်ၵူၼ်း ၸဵမ်ဢပႄႇသီႇၶူင်း ႁၼ်ၵၼ်သဵင်ႈသဵင်ႈၼၼ်ႉယဝ်ႉ။ ဝၼ်းလိူၼ် 11 မူၼ်းၼၼ်ႉ ၵူၼ်းဢၼ်လုၵ်ႉၵူႈမိူင်းမိူင်း မႃးပႂ်ႉႁပ်ႉမုၼ်ၶမ်းၽြႃးပဵၼ်ၸဝ်ႈလူင်းမိူင်းၼၼ်ႉ မီးၵူၼ်း 36 ယူႇသၼႃႇၼၼ်ႉယဝ်ႉ။ လႆႈႁၼ်ၽီသၢင် ဢွမ်ႇလွမ်ႉၽြႃး ဢူႈမုၼ်ၽုင်းယႂ်ႇၼႃႇလႄႈ ၶွႆၽုင်းၸဝ်ႈသေ ၵူၼ်းတင်းသဵင်ႈ ဢွၼ်ၵၼ်ယွၼ်းသူးပဵၼ်ၽြႃးပဵၼ်ၸဝ်ႈၼၼ်ႉယဝ်ႉ။ ၸဵမ်ၽီသၢင်သတ်းၵူၼ်း ဢွၼ်ၵၼ်သိူဝ်းလူၼ်ႉမူၼ်ႈၸႂ် ႁႂ်ႈတူႇၵိရိယႃႇၵူႈပိူင်ပိူင် ၵႃႈသေ ပႂ်ႉႁပ်ႉတွၼ်ႈမုၼ်ၶမ်းၽြႃးပဵၼ်ၸဝ်ႈ။ ၼႂ်းၵႃးသတ်းတူဝ်ထိူၼ်ႇ ၸိူဝ်းမႃးၵႃႈၼၼ်ႉ ပီႈၼွင်ႉတႆးလႆႈႁၼ် တူဝ်လႄႈ ၼူၵ်ႉၵိင်ႇၵလႃႇ ၵိင်ႇၼႃႇလီႇ ၵႃႈသေ လႆႈၸႂ်ၼႃႇလႄႈ ၸင်ႇယိူင်ႈဢဝ်ၼၼ်ႉမႃးႁဵတ်း ႁၢင်ႈတူဝ်ႁၢင်ႈၼူၵ်ႉ ၸင်ႇလႆႈဢဝ်ၵူၼ်းၶဝ်ႈၵႃႈတၢင်းၼႂ်း မိူဝ်ႈၽွင်း ပွႆးဢွၵ်ႇဝႃႇ ပွႆးၽြႃးပဵၼ်ၸဝ်ႈလူင်းမိူင်းၼၼ်ႉယဝ်ႉ။ ပွႆးဢွၵ်ႇဝႃႇၼႆႉ ဢၼ်ပီႈၼွင်ႉတႆးႁဝ်း မီးထုင်းၶိုၵ်ႉၶႅမ်ႉဢၼ်ၼိုင်ႈ ဢၼ်ဢမ်ႇမိူၼ်ပိူၼ်ႈၼၼ်ႉတႄႉ ပဵၼ်ဢၼ်ႁဵတ်းၶဵင်ႇတၢင်ႇပုတ်ႈၼၼ်ႉၼႆယဝ်ႉ။ ၶၢဝ်းလိူၼ် 11 မူၼ်း မိူဝ်ႈၽွင်းၽြႃးပဵၼ်ၸဝ်ႈလူင်းမိူင်းၼၼ်ႉ တိုၵ်ႉပဵၼ်ၶၢဝ်းမၢၵ်ႇလႅင်တႅင်ၵႃဢွၵ်ႇၼႂ်းသူၼ်လႄႈ ၵူၼ်းဝၢၼ်ႈၵူၼ်းမိူင်းၶဝ် လႆႈသင်ၵေႃႈ ဢဝ်ဢၼ်ၼၼ်ႉမႃး လူႇတၢၼ်းၽြႃးပဵၼ်ၸဝ်ႈသေ လႆႈဢဝ်တၢင်ႇတမ်းဝႆႉ ၼိူဝ်ႁၢၼ်ႉၼိူဝ်ၶဵင်ႇသေ လူႇၵူၺ်းလႄႈ ၸင်ႇဢဝ်ပဵၼ်ႁိၵ်ႈပဵၼ်ထုင်းသေ ပဵၼ်မႃးၶဵင်ႇတၢင်ႇပုတ်ႈၼႆယဝ်ႉ။ ၽိင်ႈထုင်းဢၼ်ၼႆႉ ပီႈၼွင်ႉတႆးႁဝ်း သိုပ်ႇၵုမ်းထိင်းမႃး ႁၼ်တေႃႇထိုင်ဝၼ်းမိူဝ်ႈၼႆႉလႄႈ ပေႃးထိုင်ၶၢဝ်းဢွၵ်ႇဝႃႇမႃး ဢွၼ်ၵၼ်ႁဵတ်းၶဵင်ႇတၢင်ႇပုတ်ႈသေ ဢဝ်မၢၵ်ႇလႅင်တႅင်ၵႃ တူၼ်ႈဢွႆႈတူၼ်ႈၶဝ်ႈၸိူဝ်းၼႆႉ လူႇတၢၼ်းၼႆယဝ်ႉ။ ၶေႃႈၵႂၢမ်းဢၼ်ဝႃႈ ဢွၵ်ႇဝႃႇဢွၵ်ႇသႃၼႆၼၼ်ႉ တေလႆႈဝႃႈပဵၼ်ၵႂၢမ်းပႃႇလိလု ၽၢႆႇတႆးၼႆယူႇ။ ဢွၵ်ႇဢၼ်ဝႃႈၼၼ်ႉ တီႈၼႆႈၼႃႈၵၢၼ် ဢတိတ်ႉထၢၼ်ႇ တဵမ်ထူၼ်ႈ 3 လိူၼ်ယဝ်ႉသေ ပူၼ်ႉဢွၵ်ႇၼႆယဝ်ႉ။ ဝႃႇလႄႈသႃၼႆၼၼ်ႉတႄႉ လုၵ်ႉတီႈၶေႃႈၵႂၢမ်းပႃႇလိ ဝႃႇသ ၶၢဝ်းၽူၼ်ၼၼ်ႉသေ ပဵၼ်မႃး။ ၼႂ်းၶၢဝ်းတၢင်းဝႃႇ 3 လိူၼ်ၼၼ်ႉ ယွၼ်ႉပဵၼ်ၶၢဝ်းၽူၼ်လႄႈ ၵႂၢမ်းပႃႇလိႁွင်ႉဝႃႈ ဝသၼ်ႇတယဝ်ႉ။ လုၵ်ႉတီႈၶေႃႈၵႂၢမ်းဢၼ်ဝႃႈ ဝသၼၼ်ႉသေ ၸင်ႇတေႁွင်ႉဝႃႈ ဢွၵ်ႇဝႃႇဢွၵ်ႇသႃၼႆယူႇ။ မိူဝ်ႈပၢၼ်ၽြႃးပဵၼ်ၸဝ်ႈႁဝ်းၼၼ်ႉ ပေႃးဝႃႈဢွၵ်ႇဝႃႇဢွၵ်ႇသႃယဝ်ႉၼႆၸိုင် ၸဝ်ႈရႁၢၼ်းၶဝ် ၸိူဝ်းဢၼ်ၵႂႃႇဢဝ်ဝႃႇတီႈၵႆၼၼ်ႉ ၶိုၼ်းဢွၼ်ၵၼ်ပွၵ်ႈမႃးၸူးတီႈၽြႃးပဵၼ်ၸဝ်ႈယူႇၼၼ်ႉသေ မႃးၵၼ်ႇတေႃးၽြႃးပဵၼ်ၸဝ်ႈယဝ်ႉ။ မၢင်ၸိူဝ်းၵေႃႈ မႃးလၢတ်ႈၼႄလွင်ႈၼႃႈၵၢၼ်တြႃး ဢၼ်ၶဝ်ၸဝ်ႈတဵမ်ထူၼ်ႈႁွတ်ႈထိုင် ဢရႁတ်ႉတၽူဝ်ႇသေ မုၼ်ၶမ်းၽြႃးပဵၼ်ၸဝ်ႈ သႃႇထုၸွမ်းၶဝ်ယဝ်ႉ။ ရႁၢၼ်းမၢင်ၸိူဝ်း ဢၼ်မီးလွင်ႈၶွင်ႉၶမ်တြႃးၼၼ်ႉၵေႃႈ မုၼ်ၶမ်းၽြႃးပဵၼ်ၸဝ်ႈ ၵႄႈလိတ်ႈပၼ်သေ လႆႈတြႃးၵႂႃႇၵေႃႈမီးယဝ်ႉ။ မၢင်ၸိူဝ်းၵေႃႈ ဢွၵ်ႇဝႃႇယဝ်ႉလႄႈ သိုပ်ႇၶၢဝ်းတၢင်းၸွမ်း မုၼ်ၶမ်းၽြႃးပဵၼ်ၸဝ်ႈ တႃႇတေၵႂႃႇၶျွတ်ႈၽီသၢင်သတ်းၵူၼ်းယဝ်ႉ။ ဢဝ်ၸွမ်းၼင်ႇၽိင်ႈထုင်းၸဝ်ႈရႁၢၼ်းၶဝ်မိူဝ်ႈၵွၼ်ႇ ပေႃးဝႃႈဢွၵ်ႇဝႃႇမႃး ၵႂႃႇႁႃၵၼ်ႇတေႃးၽြႃးပဵၼ်ၸဝ်ႈၼၼ်ႉလႄႈ ဝၢႆးၽြႃးပဵၼ်ၸဝ်ႈဢဝ်ပရိၼိပ်ႉပၢၼ်ႇယဝ်ႉ ၸဝ်ႈရႁၢၼ်းၶဝ် ၶိုၼ်းၵႂႃႇႁႃၵၼ်ႇတေႃးၸဝ်ႈဝႃႇယႂ်ႇဝႃႇလူင် ၸဝ်ႈဝႃႇယႂ်ႇဝႃႇၵႄႇၶဝ် ၵူဝ်လႆႈမီးတၢင်းၽိတ်း သူပ်းတူဝ်ႁူဝ်ၸႂ်သၢမ်ပိူင်လႄႈ ပဵၼ်ၶေႃႈၵႂၢမ်းယွၼ်းပုတ်းယွၼ်းၶႂၢင်းပိူင်ၼိုင်ႈ ပဵၼ်လွင်ႈၼပ်ႉယမ်ၵၼ်ပိူင်ၼိုင်ႈၼႆယူႇ။ ၸိူင်ႉၼင်ႇ ရႁၢၼ်းသင်ႇၶႃႇၶဝ်ၸဝ်ႈ ဢွၼ်ၵၼ်ႁႃၵၼ်ႇတေႃး ၵျွင်းတႂ်ႈၵျွင်းၼိူဝ်ၼင်ႇၼၼ် ၵူၼ်းႁိူၼ်းၶဝ်ၵေႃႈ ဢွၵ်ႇဝႃႇယဝ်ႉၼႆ ဢွၼ်ၵၼ်ၵၼ်ႇတေႃး ပေႃႈထဝ်ႈမႄႈၵႄႇ ၽူႈယႂ်ႇၵူၼ်းလူင် ယွၼ်းပုတ်းယွၼ်းၶႂၢင်းယဝ်ႉ။ ၽူႈယႂ်ႇၵူၼ်းလူင်ၶဝ်ၵေႃႈ ပၼ်ပွၼ်းမင်ႇၵလႃႇ တီႈၼိူဝ်လုၵ်ႈလၢၼ် ႁႂ်ႈမီးလွင်ႈၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇယဝ်ႉ။ ၶေႃႈမၢႆၼိုင်ႈ ပေႃးမႃးႁုပ်ႈတူၺ်းၸိုင် ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢၼ် မုၼ်ၶမ်းၽြႃးႁေႃးတြႃးဢၽိထမ်ႇမႃႇ ဢၼ်ၵႂၢင်ႈယဝ်ႉတူဝ်ႈ ပဵၼ်ဝၼ်းဢၼ်မုၼ်ၶမ်းၽြႃး ဢဝ်တြႃးဢၽိထမ်ႇမႃႇ ဢၼ်ပွတ်း ႁေႃးၶွတ်ႇယွတ်ႈပၼ် ၸဝ်ႈသႃႇရိပုတ်ႉတရႃႇ တီႈထိူၼ်ႇမႆႉၸၼ်းၵူး ပဵၼ်ဝၼ်းဢၼ်ၸဝ်ႈသႃႇရိပုတ်ႉတရႃႇ ၶိုၼ်းဢဝ်တြႃးဢၽိထမ်ႇမႃႇ ဢမ်ႇၵႂၢင်ႈဢမ်ႇၵႅပ်ႈသေ ႁေႃးပၼ်ၸဝ်ႈရႁၢၼ်း 500 ဢၼ်ယၢမ်ႈပဵၼ်မိင်ႇမႃးလႄႈ ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢၽိထမ်ႇမႃႇၼႆယဝ်ႉ။ ၶေႃႈမၢႆသွင် ဝၼ်းလိူၼ် 11 မူၼ်းၼႆႉ ပဵၼ်ဝၼ်းဢၼ်မုၼ်ၶမ်းၽြႃး ဢဝ်တြႃးသေ တွပ်ႇပၼ်ၵျေးၸူးမႄႈယဝ်ႉတူဝ်ႈ ႁဵတ်းႁႂ်ႈၵေႃႉပဵၼ်မႄႈ ဢၼ်ၵႂႃႇပဵၼ်ၶုၼ်ၽီ သၼ်ႇတုသိတ လႆႈတြႃးၵႂႃႇယဝ်ႉ။ ၶေႃႈမၢႆသၢမ် မိူဝ်ႈမႁႃႇသၵ်ႉၵရၢတ်ႈ 109 ဝၼ်း လိူၼ် 11 မူၼ်းၼၼ်ႉ ၽီသၢင်တင်းၼမ် ဢွမ်ႇလွမ်ႉၶႅမ်ႈၶၢင်ႈၽြႃးပဵၼ်ၸဝ်ႈသေ လုၵ်ႉမိူင်းၽီတဝတိင်ႇသႃႇ လူင်းမႃးမိူင်းၵူၼ်း တီႈမိူင်းသၵ်ႉၵသၼၵရလႄႈ ဝၼ်းၼၼ်ႉပဵၼ်ဝၼ်းၽြႃးလူင်းမိူင်းၼႆယဝ်ႉ။ ၶေႃႈမၢႆသီႇ မိူဝ်ႈမႁႃႇသၵ်ႉၵရၢတ်ႈ 109 ဝၼ်း လိူၼ် 11 မူၼ်း ၽွင်းမိူဝ်ႈမုၼ်ၶမ်းၽြႃးပဵၼ်ၸဝ်ႈ လုၵ်ႉတီႈမိူင်းၽီတဝတိင်ႇသႃႇ လူင်းမႃးမိူင်းၵူၼ်းၼၼ်ႉ ၵႅၼ်ႇၸဝ်ႈဢဝ်ၽုင်းတၼ်းၶူဝ်း ပိုတ်ႇပၼ်သၵ်ႉၵျႃႇဝလႃႇ ဢမ်ႇပၼ်မီးလွင်ႈတပ်ႉလပ်ႉသင် ၽီသၢင်သတ်းၵူၼ်းငရၢႆး ႁၼ်ၵၼ်သဵင်ႈသဵင်ႈလႄႈ ဝၼ်းလိူၼ် 11 မူၼ်းၼၼ်ႉ တေလႆႈဝႃႈပဵၼ် ဝၼ်းသၵ်ႉၵျႃႇဝလႃႇပိုတ်ႇပၢင်ႇၼႆယဝ်ႉ။ ၶေႃႈမၢႆႁႃႈ ၵူၼ်းမိူင်းဢၼ်ထိုင်ဝႆႉ တီႈသင်ႇၵသၼၵရၼၼ်ႉ လႆႈႁၼ်ဢူႈမုၼ်ၽုင်းယႂ်ႇ မုၼ်ၶမ်းၽြႃးပဵၼ်ၸဝ်ႈ ဢွၼ်ၵၼ်ယွၼ်းသူးပဵၼ်ၽြႃးလႄႈ ဝၼ်းလိူၼ် 11 မူၼ်းၼၼ်ႉ ပဵၼ်ဝၼ်းယွၼ်းသူးပဵၼ်ၽြႃးၼႆယဝ်ႉ။ ၶေႃႈမၢႆႁူၵ်း လိူၼ် 11 မူၼ်း ၶၢဝ်းဢၼ်ၽြႃးလူင်းမႃးမိူင်းၵူၼ်းၼၼ်ႉ ပဵၼ်ၶၢဝ်းယၢမ်းၵၢင်ၶမ်ႈလႄႈ ၽီၶဝ်ၵေႃႈ တႆႈၾႆးၸွမ်းသူင်ႇ ၵူၼ်းမိူင်းၵေႃႈ တႆႈၾႆးသေ ပႂ်ႉႁပ်ႉပႂ်ႉပူႇၸေႃႇလႄႈ ပဵၼ်ပွႆးတႆႈၾႆး ႁပ်ႉလူႇပူႇၸေႃႇပုတ်ႉထၸဝ်ႈၼႆယဝ်ႉ။ ၶေႃႈမၢႆ 7 ဝၼ်းလိူၼ် 11 မူၼ်းၼႆႉ သင်ႇၶႃႇရႁၢၼ်းၶဝ်ၸဝ်ႈ ဢွၵ်ႇဢထိထၢၼ်ႇ လွင်ႈတိုဝ်းၵမ် ယူႇသဝ်းတီႈလဵဝ် ဝတ်ႉလဵဝ်ၼၼ်ႉလႄႈ ပဵၼ်ဝၼ်းဢွၵ်ႇဝႃႇယဝ်ႉ။ ၶေႃႈမၢႆ 8 ဝၼ်းလိူၼ် 11 မူၼ်းၼႆႉ ဢဝ်ၸွမ်းၽိင်ႈထုင်း ဢၼ်သတ်းတိရိတ်ႉသၢၼ်ႇၶဝ်ၵႃႈသေ ႁပ်ႉတွၼ်ႈမုၼ်ၶမ်းၽြႃးပဵၼ်ၸဝ်ႈလူင်းမိူင်းလႄႈ ပဵၼ်ပွႆးၼူၵ်ႉပွႆးတူဝ်းၼႆယဝ်ႉ။ ၶေႃႈမၢႆ 9 ဝၼ်းလိူၼ် 11 မူၼ်းၼႆႉ သင်ႇၶႃႇၶဝ်ၸဝ်ႈ ႁဵတ်းၵၢၼ်ပဝႃႇရၼႃႇ ႁပ်ႉၶၢမ်ႇဢဝ် လွင်ႈၸီႉၼႄ တၢင်းယုပ်ႈယွမ်းၸဝ်ႈၵဝ်ႇသေ မူၼ်ႉမႄးတူဝ်ၸႂ်ၸဝ်ႈၵဝ်ႇလႄႈ ပဵၼ်ပွႆးပဝႃႇရၼႃႇၼႆယဝ်ႉ။ ၶေႃႈမၢႆ 10 ဝၼ်းလိူၼ် 11 မူၼ်းၼႆႉ ဢွၼ်ၵၼ်ၵၼ်ႇတေႃး ၸဝ်ႈဝႃႇယႂ်ႇဝႃႇလူင်ၶဝ် ၵၼ်ႇတေႃးၵူၼ်းထဝ်ႈၵူၼ်းၵႄႇၶဝ်လႄႈ ပဵၼ်ပွႆးၵၼ်ႇတေႃးဢွၵ်ႇဝႃႇၼႆယဝ်ႉ။ ယွၼ်ႉဝႃႈ ပွႆးဢွၵ်ႇဝႃႇ လိူၼ် 11 မူၼ်းၼႆႉ ပဵၼ်ဝၼ်းလွင်ႈယႂ်ႇတႃႇၸၢဝ်းၶိူဝ်းယမ်ပုတ်ႉထၽြႃးပဵၼ်ၸဝ်ႈလႄႈ ဢမ်ႇႁူႉဢမ်ႇပဵၼ် ပုၼ်ႈတႃႇၸၢဝ်းၶိူဝ်းပုတ်ႉထႁဝ်းၼႆလႄႈ ၸင်ႇလႆႈဢဝ်မႃး တေႃႇတႆႇၶႆႈၼႄ ပီႈၼွင်ႉၶဝ်ၵႂႃႇၼႆၶႃႈ။